မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး။ ၵူၺ်းၵႃႈဝႃႈပဵၼ်လွင်ႈတႄႉ မီးၵူၼ်းၵေႃႉၼိုင်ႈ လွမ်ၶႂ်ႈလႆႈမေးပိူၼ်ႈ ဢဝ်မၢၵ်ႇၵၢင်ႇၵွၼ်ႇၼႆႉ ပိုတ်ႇသႂ်ႇၽူဝ်ပိူၼ်ႈ ယုင်ႈတေႃးသ ႁႂ်ႈၽူဝ်ပိူၼ်ႈ ၸလမ်ႁေၵေႃႈ မႃးႁဵတ်းတီႈ ပေႃးဝႃႈမႃးႁဵတ်းတီႈယဝ်ႉၵေႃႈ ၼင်ႇႁိုဝ်ၽူဝ်ပိူၼ်ႈၼၼ်ႉတေၺႃးၺွပ်း ပေႃးဝႃႈၽူဝ်ပိူၼ်ႈၺႃးၺွပ်းၵႂႃႇယဝ်ႉ မၼ်းၸၢႆးသမ်ႉတေဢဝ်မေးပိူၼ်ႈမႃးႁဵတ်းမေးမၼ်းၸၢႆး လႆႈဝႃႈၼႆၼႃႇ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းဢၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 မိူဝ်ႈဝႃးၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် မီးၽူႈၸၢႆးၵေႃႉၼိုင်ႈ လွမ်ယိုဝ်းမၢၵ်ႇၵၢင်ႇၵွၼ်ႇ သႂ်ႇၵူၼ်းဢၼ်ၶဝ်ယူႇႁိမ်းၵိၼ်ၸမ်ၵၼ် ထိုင်တီႈပေႃးလႆႈႁပ်ႉလွင်ႈတၢင်းၸဵပ်း တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈဢိူင်ႇ ႁူၺ်ႈၽိၶျႆး ၸႄႈဝဵင်းပၢၵ်ႇၶျူမ်း ၸႄႈတွၼ်ႈ လိူၺ်းၶႃႈ။ လွင်ႈတၢင်းမၼ်းတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းၼႆဢေႃႈ။ ၵမ်းၼႆႉ ပိူၼ်ႈၵေႃႈလႆႈၵူတ်ႇထတ်းတူၺ်းၵွင်ႈထၢႆႇ CCTV ၶႃႈၼေႃႈ ၵေႃႈလႆႈႁၼ်မႅၼ်ႈ မိူဝ်ႈၽွင်းတီႈဢၼ် ၼၢႆးၼိတိသၵ်း ဢႃႇယုလႆႈ 42 ပီ ပဵၼ်ၵူၼ်းႁဵတ်းၶႃႈၼေႃႈ။ ၶဝ်ၼႆႉၵေႃႈ တေလႆႈဝႃႈယူႇသဝ်းႁိမ်းႁွမ်းၼၼ်ႉယဝ်ႉ ၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပႂ်ႉၶျွင်းတူၺ်း ယူႇသေတီႈတီႈ ဢၼ်တီႈလပ်းသိင်ႇသိင်ႇ ဢၼ်ပိူၼ်ႈတူၺ်းဢမ်ႇႁၼ်ၼၼ်ႉၼႃႇ။ ပေႃးယဝ်ႉၵေႃႈ ဢဝ်မၢၵ်ႇၵၢင်ႇၵွၼ်ႇၼႆႉ ယိုဝ်းသႂ်ႇ ၼၢႆးၸီရသၵ်း ဢႃႇယုလႆႈ 39 ပီ ပဵၼ်ၸဝ်ႈႁိူၼ်းၼေႃႈ။ ထိုင်တီႈဢၼ်မၢၵ်ႇဢၼ်ယိုဝ်းၼႆႉၶႃႈၼႃႇ ၶဝ်ႈတိူဝ်ႉသႂ်ႇၶႃတင်းသွင်ၾၢႆႇ ယဝ်ႉၵေႃႈ တိူဝ်ႉပႃးတီႈဢႅဝ်ၸွမ်း ထိုင်တီႈႁဵတ်းႁႂ်ႈၼၢႆးၸီရသၵ်းၼႆႉ လႆႈႁပ်ႉလွင်ႈတၢင်းၸဵပ်း ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ၾၢႆႇၼၢႆးၼိတိသၵ်းၼႆႉၶႃႈၼႃႇ ၵေႃႈပၼ်ႇၵႂႃႇပၼ်ႇမႃးယူႇႁႄႉ မိူၼ်ၸိူင်ႉဝႃႈ ယုင်ႈတေႃးသ ပေႃးယဝ်ႉၵေႃႈ ယိုဝ်းမၢၵ်ႇၵၢင်ႇၵွၼ်ႇၼႆႉ သႂ်ႇႁိူၼ်းၶဝ် ႁဵတ်းၸိူင်ႉၼႆဢႃႇ။ ၵမ်းၼႆႉ လႆႈတွင်ႈလႆႈထၢမ် ၼၢင်းသၢဝ် ၽတ်ႉသတီႇ ဢႃႇယုလႆႈ 37 ပီ မေးၼၢင်းၶွင်ၸၢႆးၵေႃႉဢၼ်တေလႆႈႁပ်ႉလွင်ႈတၢင်းၸဵပ်းၼၼ်ႉၵေႃႈ လၢတ်ႈၼႄဝႃႈ ၶမ်ႈၶိုၼ်းတီႈဢၼ်ပဵၼ်ၼၼ်ႉ မၼ်းၼၢင်းလႄႈတင်းၵေႃႉပဵၼ်ၽူဝ်ၶႃႈ တိုၵ်ႉတေႁေႃႈၵႃးဢီႇတႅၼ်ႇၼႆႉ ဢွၵ်ႇၵႂႃႇႁဵတ်းၵၢၼ်တီႈသူၼ်ယၢင်ရႃႇပႃႇ သေၵေႃႈ ထုၵ်ႇၼၢႆးၼိတိသၵ်းၼႆႉၶႃႈ ပႂ်ႉၶျွင်း သေၵေႃႈ ပိုတ်ႇမၢၵ်ႇၵၢင်ႇၵွၼ်ႇသႂ်ႇ ၼေႃႈ။ လွင်ႈတၢင်းတီႈဢၼ်ႁဵတ်းၸိူင်ႉၼႆတႄႉၵေႃႈ ၼႆဝႃႈၼႃႇ ၵွပ်ႈပိူဝ်ႈဝႃႈ ၼၢႆးၼိတိသၵ်းၼႆႉ လွမ်ဝူၼ်ႉၵႂႃႇႁင်းၵေႃႉလဵဝ် မၼ်းၸၢႆးဝႃႈ မၼ်းၸိူၵ်ႈၼၢင်းၵေႃႉၼႆႉ ၶႂ်ႈဢဝ်ၼၢင်းၵေႃႉၼႆႉၵႂႃႇႁဵတ်းမေးဝႃႈ ၵွပ်ႈၼၼ်လႄႈ ၶတ်းၸႂ် သေႃႇသေႃႇသူၼ်းသူၼ်း မိူၼ်ၸိူင်ႉဝႃႈ ႁႂ်ႈဢၼ်ပဵၼ်ၽူဝ်ၼၢင်းၼႆႉၶႃႈၼႃႇ ၸႂ်ၸႃႉၸႂ်လမ် ႁႂ်ႈဢွၵ်ႇမႃးႁဵတ်းႁၢႆႉမၼ်းၸၢႆး။ ပေႃးဝႃႈႁဵတ်းႁၢႆႉယဝ်ႉသင်ယဝ်ႉၼႆၵေႃႈ တေၵႂႃႇတိူင်ႇပလိၵ်ႈၼႆဝႃႈၼႆၼႃႇ ႁႂ်ႈမႃးၺွပ်း ၵေႃႉပဵၼ်ၽူဝ်ၼၢင်းၼႆႉ ၵႂႃႇသႂ်ႇဝႆႉတီႈၼႂ်းၶွၵ်ႈ။ ပေႃးဝႃႈၽူဝ်ပိူၼ်ႈၵႂႃႇယူႇၼႂ်းၶွၵ်ႈယဝ်ႉၵေႃႈ မၼ်းၸၢႆးၵေႃႈတေလႆႈဢဝ်ၼၢင်းၼႆႉမႃးပဵၼ်မေး ႁဵတ်းၼႆဝႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၼ်းၼၢင်းၼႆႉၵေႃႈ ဢၼ်သတိတူဝ်ယူႇတႃႇသေႇ ပေႃးယဝ်ႉၵေႃႈ ပၼ်ၾၢင်ႉၵေႃႉပဵၼ်ၽူဝ်ပႃးဝႃႈ ယႃႇပေၵႂႃႇယုင်ႈ ယႃႇပေၵႂႃႇၵဝ်းၸွမ်းၼႃႇ ႁႂ်ႈၼႆ ဝႃႈႁႂ်ႈၼႆ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တိုၵ်ႉႁူႉၵူၺ်းၼႆဝႃႈၼႃႇ ဝႃႈၼၢႆးၼိတိသၵ်းၼႆႉ တိုၵ်ႉဢွၵ်ႇၶွၵ်ႈမႃးၵူၺ်း မၼ်းၸၢႆးၼၼ်ႉ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈယႃႈမဝ်းၵမ် တိုၵ်ႉဢွၵ်ႇၶွၵ်ႈမႃးလႆႈမွၵ်ႈလိူၼ်ပၢႆ ၸိူင်ႉၼၼ်ၵူၺ်းၼႆၶႃႈဝႃႈၼေႃႈ။ ဝၢႆးႁဵတ်းပဵၼ်ၸိူင်ႉၼႆယဝ်ႉၼႆ ဢၼ်ပဵၼ်ၼႃႈႁေႃတေႃႇႁိူၼ်းၶဝ်ၼၼ်ႉၵေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈ တၢင်းၾၢႆႇၽူႈယႂ်ႇၵူၼ်း ယဝ်ႉၵေႃႈ ပိူၼ်ႈၵေႃႈလႆႈၵပ်းသၢၼ်တၢင်းၾၢႆႇၸဝ်ႈၼႃႈတီႈႁူင်းပလိၵ်ႈပၢၵ်ႇၶျူမ်းၼႆၶႃႈ မႃးၶဝ်ႈတီႉၺွပ်းၵုမ်းတူဝ် ၽူႈၸၢႆးဢၼ်ပိုတ်ႇမၢၵ်ႇၵၢင်ႇၵွၼ်ႇၼႆႉၼႆၶႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်မၼ်းၸၢႆးၼႆႉ ၵူတ်ႇထတ်းၽၢႆႇဢွၼ်ႇၶႃႈၼေႃႈ ဝႃႈၸွင်ႇမီးသၢၼ်ဢၼ်ၵဵဝ်ႇၶွင်ႈတင်းယႃႈမဝ်းၵမ်ၼႆ ဢၼ်ၼၼ်ႉတႄႉၵေႃႈ ဢမ်ႇႁူပ်ႉထူပ်းဝႃႈမီးသၢၼ်ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူး သၢၵ်ႈသေႇလၵ်းထၢၼ်မၼ်းဝႆႉႁေ ယဝ်ႉၵေႃႈ ႁႂ်ႈၵူၼ်းၵေႃႉဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉ ၵႂႃႇၵူတ်ႇထတ်းလွင်ႈတၢင်းၸဵပ်းတီႈႁူင်းယႃႁေလႄႈ ပိူၼ်ႈၵေႃႈမီးလွင်ႈပွႆႇတူဝ်ၼၢႆးၼိတိသၵ်းၼႆႉ ပွၵ်ႈၶိုၼ်းႁိူၼ်းၵွၼ်ႇ ယဝ်ႉၵေႃႈ ၵမ်းၼၼ်ႉ ပိူၼ်ႈၵေႃႈတေႁွင်ႉၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ မႃးတွင်ႈမႃးထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈၵမ်း။ ပေႃးယဝ်ႉၵေႃႈ တေၵဵပ်းႁွမ်တွမ်ၸူႉ သၢင်ႈသႂ်ႇလၵ်းထၢၼ်မၼ်းႁေ တေၶပ်းၶိုင်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ လႄႈ ႁွင်ႈၵၢၼ်ၶၢဝ်ႇဢမရိၼ်းထီႇဝီႇ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွမ်ၸိူၵ်ႈမေးပိူၼ်ႈၼႆဝႃႈၼႆၼႃႇ။ ဢလူဝ်း မိူင်းၵူၼ်းၼႆႉၵေႃႈ မီးၸွၼ်ႇမီးၸေး မၼ်းၸၢႆးၵေႃႈၵႆႉတႄႉဢႃႇၼေႃႈ။ ၵၢင်ၼႂ်ၸဝ်ႉၸဝ်ႉ ၶၢဝ်းယၢမ်း 2 မူင်းၼႆႉ မၼ်းပဵၼ်ၶိင်ႇၶၢဝ်းပိူၼ်ႈၼွၼ်းလပ်းၼွၼ်းလီၼေႃႈ။ ဢၼ်ၼႆႉပႆၶွင်ႈတူၺ်းယဝ်ႉ ဢဝ်မၢၵ်ႇၵၢင်ၵွၼ်ႇၼႆႉ ပိုတ်းႁႂ်ႈၼႆဝႃႈၼႆၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈၼေႃႈ။ မိူဝ်ႈဝႃးၼႆႉ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ မႃးဢၢၼ်ႇတၢင်းႁၼ်ထိုင် ပီႈႁဝ်းၶႃႈတႅမ်ႈမႃး သင်ဝႃႈပဵၼ်တီႈၼႂ်းမိူင်းတႆးၼႆၸိုင် တေမီးၽူႈယႂ်ႇလႂ် တေဢဝ်လိူင်ႈတႄႉတႄႉၼေႃႈ။ ၼင်ႇႁိုဝ်သႃႇသၼႃႇတေဢမ်ႇဝၢဝ်းမွင် ထုၵ်ႇလီထတ်းတႄႉယူႇၶႃႈ။ တီႈမိူင်းတႆးၼႆႉ ၵမ်ႈၽွင်ႈ မီးတၢင်းလၵ်းထၢၼ်ၵေႃႈ ၸဝ်ႈၽူႈယႂ်ႇၶဝ် ၸွမ်းဢဝ်ၶၢပ်ႈ ထိုင်တီႈပေႃးလႆႈႁဵတ်းယိူင်ႈၵၼ် သႃႇသၼႃႇလႆႈဝၢဝ်းမွင်ယဝ်ႉ။ ဢေႃႈ ဝႃႈၼၼ်ၶႃႈႁႃႉ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈထူပ်းႁၼ် မုၼ်ၸဝ်ႈၸုမ်းၼိုင်ႈ ၵိၼ်ၵျေႃႇလေႃႇၵွၵ်း ၼႆၶႃႈဝႃႈ။ ပေႃးဝႃႈမႃးထွမ်ႇၶၢဝ်ႇၸိူင်ႉၼႆၼေႃႈ မၼ်းၵေႃႈပဵၼ်လွင်ႈတီႈၸႂ်ဢမ်ႇလီတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸႂ်ႈယဝ်ႉၶႃႈ ၶႄႇၼႆႉ ယူႇတီႈလႂ်ၵေႃႈ ၶဝ်ဢမ်ႇမေႃၵဵင်ႇၸႂ်ၽႂ်။ တူဝ်ပီႈၵေႃႈ ထူပ်းတူဝ်မႃးယဝ်ႉ ယိၼ်းၸူမ်း သၢႆမွၵ်ႇႁွမ် သူင်ႇၶၢဝ်ႇပၼ်ၵူႈဝၼ်းၶႃႈ။ ဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈၶႃႈ 2000 ၶႃႈ 200,000 ၶႃႈႁႃႉ ၵမ်းဝႃႈ 2000 ၵမ်းဝႃႈ 200,000 ၶႃႈ။ ဢေႃႈ ဝႃႈၼၼ်ၶႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၶလိပ်ႉဝီႇတီႇဢူဝ်ႇ ထူပ်းႁၼ်ၵႃးလူင်တၢင်ႇၶႄႇ ႁူဝ်ႁဵင် တၢင်းပွတ်းလႅၼ်လိၼ်ၼႆၶႃႈ ပဵၼ် 2000 ၶႃႈ 2000 မွၵ်ႈ 2000 ၵေႃႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈထၢမ်မႃးၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သၢႆမွၵ်ႇႁွမ် လႅတ်းသႅဝ်းသေ ၸႃႇၽႅၼ်ႇတႄႉ ယိၼ်းၸူမ်းၼမ်ၼမ်ၶႃႈ ဝႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ တီႈတႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၵေႃႈ ဢမ်ႇႁတ်းလၢတ်ႈၵေႃႈၶႃႈၼႃႇဝႃႈ လႅတ်းသႅဝ်းလိူဝ်ၶဝ်ၼႆၼေႃႈ။ ဢလူဝ်း မၢင်ပွၵ်ႈမၢင်လႂ် ၸႃႇၽႅၼ်ႇၶဝ်ၼႆႉ ၶဝ်မီးပၢင်သွၼ်လႄႈၼေႃႈ။ ၶဝ်ၵေႃႈၵႂႃႇၶိုၼ်ႈပၢင်သွၼ် လွၵ်းလၢႆးလႅၼ်ၶဝ်ၼႆႉၵေႃႈ ဢလူဝ်း ၶဝ်ၵေႃႈ မီးလၢႆလွၵ်းလၢႆလၢႆးၶႃႈၼေႃႈ။ ၵူၺ်းၵႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေႁူႉၶိုတ်းတၼ်း လႄႈ ဢမ်ႇၺၢတ်ႈလႅၼ်ၼၼ်ႉၼႆၵေႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇယူႇတႃႇသေႇၼႆႉၵေႃႈ မၼ်းၵေႃႈၸၢင်ႈၸွႆႈထႅမ်လႆႈ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်း ထွမ်ႇၵၼ်ယူႇတီႈလႂ်ၽွင်ႈ ၵိၼ်ၶဝ်ႈၽၵ်းသင်ၵၼ်ၶႃႈ။ ဢူဝ်း မိူဝ်ႈၼႆႉပဵၼ်ဝၼ်းၸၼ်ယဝ်ႉၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးၼႃႇၼေႃႈ ပီႈၼွင်ႉၼေႃႈ။ ၵမ်းၵူၺ်း မိူဝ်ႈၼႆႉသမ်ႉပေႃးပဵၼ်ဝၼ်းထီႉ 3 ယဝ်ႉဢႃႈ တႄႉ တမ်ႈတၼ်းႁူႉတၼ်းႁၼ်ဢီႈသင် တၼ်းႁူႉတၼ်းႁၼ်ဢီႈသင်ၼႆၼေႃႈ။ မႂ်ႇသုင်ၵၢင်ဝၼ်းဝႃႈ ထွမ်ႇယူႇတီႈမူႇၸေႊ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ထွမ်ႇယူႇတႃႇသေႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ထွမ်ႇယူႇတီႈဝၢၼ်ႈလႂ်ဝဵင်းလႂ် တွင်ႈတၵ်ႉၵၼ်မႃးလႆႈ။ မိူၵ်ႈလိူင်ႇတႄႉယဝ်ႉၶႃႈၼေႃႈ ပဵၼ်ပေႃႈထဝ်ႈသိုပ်ႇၶႃႈၼႃႇၼေႃႈ။ ဢေႃႈ တေလႆႈဝႃႈၸိူင်ႉၼၼ်ၼၼ်ႉၼႃႇ။ တေလႆႈဝႃႈၸိူင်ႉၼၼ်ၼႃႇ။ ဢလူဝ်း မိူဝ်ႈလဵဝ်ၼႆႉ ၽူႈလႂ်ၽႂ်တေဢဝ်လုၵ်ႈဢွၼ်ႇၵႂႃႇပၼ်ၽႂ်လဵင်ႉၼႆၵေႃႈ သတိဢိတ်းၼႃႇၼေႃႈ။ လုၵ်ႈဢွၼ်ႇၵေႃႈ လဵင်ႉလဵင်ႉၵူၺ်းၼေႃႈ ပီပၢႆဝႃႈၼၼ်ၼႃႇ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ယဝ်ႉၵေႃႈ မွၵ်ႇႁၢင်ႈလီႁၢင်ႈလီ မႃးထႅင်ႈၶႃႈ။ မိူင်းလႂ်ၵေႃႈ ဢမ်ႇယွၼ်ႇယွမ်းမႃႇၼႃႉ ၽႂ်မၼ်းသေၸႂ်ႉ တေႃးသႃႉ မေႃးႁႃႉ တေႃႇၵၼ်တိၵ်းတိၵ်းၶႃႈၼေႃႈဝႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး လုၵ်ႈလုမ်ႈၾႃႉၼႆႉၵေႃႈ ၼေႃႈ ပဵၼ်လွင်ႈတီႈလီပၵ်းတႃပႂ်ႉတူၺ်း ၸိူင်ႉၼႆၼေႃႈ။ လွင်ႈတီႈဢၼ်ပိူၼ်ႈတိုၵ်းၵၼ် လၢႆတီႈလၢႆတၢင်းၼႆႉ မၢင်ၵေႃႉၵေႃႈဝူၼ်ႉဝႃႈ မၼ်းတိူဝ်ႉၶိုၵ်ႉၶဝ်ယူႇၼႆ မၼ်းၵေႃႈဢမ်ႇၸၢင်ႈဝႃႈလႆႈၼေႃႈ။ မၼ်းတိူဝ်ႉၶိုၵ်ႉပၢႆးမၢၵ်ႈမီး တိူဝ်ႉၶိုၵ်ႉလွင်ႈၵႃႉလွင်ႈၶၢႆၼႆ မိူၼ်ၸိူင်ႉၼင်ႇ ပၢင်တိုၵ်းတီႈပဵၼ်တီႈယူႇၶရဵၼ်းၶႃႈၼႃႇ ဝူင်ႈၵၢင်ယူႇၶရဵၼ်းလႄႈ တင်းရတ်ႉသျႃးၼႆႉ မၢင်ၸိူဝ်းၵေႃႈဝႃႈ မၼ်းတိူဝ်ႉႁဝ်းယူႇၼႆ မၼ်းၵေႃႈတိူဝ်ႉယူႇၼႃႇ။ မိူၼ်ၼင်ႇမိူဝ်ႈလၢႆလၢႆဝၼ်းတီႈပူၼ်ႉမႃး တီႈႁဝ်းၶႃႈလႆႈဢုပ်ႇဢူဝ်းၵၼ်ၼၼ်ႉၼေႃႈၶႃႈ။ မိူဝ်ႈလဵဝ်တႄႉ ဢၼ်တီႈပိူၼ်ႈၸွႆႈ ဢၼ်မႃးတၢင်းမိူင်းႁဝ်းၸိူင်ႉၼႆၼႆႉၶႃႈၼႃႇ ၸွႆႈထႅမ်ၸုမ်းတူင်ႉၼိုင်တူင်ႇဝူင်းၵူၼ်းႁႃႉ ၸွႆႈထႅမ်ၼႂ်းတွၼ်ႈသိုဝ်ႇႁႃႉ သင်ႁႃႉလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈတေၵိုတ်း ယဝ်ႉၵေႃႈ ပိူၼ်ႈတေၵႂႃႇၸွႆႈတၢင်းပွတ်းယူႇၶရဵၼ်းဝႃႈသင်ဝႃႈ ႁဵတ်းၼႆ ပိူၼ်ႈလၢတ်ႈၸိူင်ႉၼၼ်ၶႃႈၼႃႇ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၸုမ်းတူင်ႉၼိုင်တူင်ႇဝူင်းၵူၼ်း လႄႈ ၸိူဝ်းၼႆႉၼႆႉၶႃႈၼႃႇ ပိူၼ်ႈၵေႃႈၶၢင်းမႃးၽွင်ႈယဝ်ႉ ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ ပေႃးၶႂ်ႈႁၼ်ဢွင်ႇသၢၼ်း မီးတီႈလႂ်မိူဝ်ႈလႂ် ၼႆၸိုင် ဢေႃႈ မိူဝ်ႈလဵဝ်ၼႆႉၵေႃႈပဵၼ်လုၵ်ႈၶႃႈၼေႃႈ ၵေႃႈပဵၼ်လုၵ်ႈၼႆႉၵေႃႈ ၶႂ်ႈႁၼ်မႄႈၼႆၶႃႈ ဝႃႈၼႆၼႃႇ။ မႄႈမီးဝႆႉယူႇလႆႈဝႃႈ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ယိၼ်းလီၶႃႈ တူၼ်ႈတီးထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉဝဵင်းလူင်တူၼ်ႈတီးၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သိုၵ်းမၢၼ်ႈၶဝ်ၼႆႉ မၢင်ပွၵ်ႈမၢင်လႂ်ၵေႃႈ ၶဝ်ႁဵတ်းၼႆယဝ်ႉ တီႈၶူမ်းဢမ်ႇယၢႆး တီႈၵၢႆးဢမ်ႇၶူမ်း တီႈၵမ်းၶႃႈၼႃႇ တီႈၶူမ်းယၢႆး တီႈယၢႆးဢမ်ႇၶူမ်းၼၼ်ႉလႃႇ ၶဝ်ႁဵတ်းၼႆၵူႈတီႈယဝ်ႉ ဢေႃႈ ဝႃႈၼၼ်ၼေႃႈ။ ဢေႃႈ ဝႃႈၼၼ်ၶႃႈႁႃႉ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈၶႃႈ ၵူၼ်းမိူၵ်ႈၼႆႉ ဢမ်ႇလီဝႆႉယဝ်ႉဢႃႈ ၵူၼ်းမိူၵ်ႈၼႆႉၵေႃႈ လီၵူဝ်ၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ လွင်ႈၵူၼ်းပၢႆႈၽေး မိူင်းမေႃႇရေႃးၵူဝ်ႇ ဢၼ်ဝႃႈၼၼ်ႉ ယွၼ်ႉသင်ၶႃႈလႃႇၼၼ်ႉၼေႃႈ ဝႃႈ ပၢႆႈၽေးပၢင်တိုၵ်းသိုၵ်း ပၢႆႈၽေးသင်ႁူႉၶႃႈၼေႃႈၼႆႉ။ ဢၼ်တႄႉမၼ်းတႄႉ ၸွမ်းၼင်ႇတီႈၼႂ်းၶၢဝ်ႇတႅမ်ႈဝႆႉၶႃႈၼေႃႈ တၢင်းၾၢႆႇတီႈမိူင်းသပဵၼ်းၼႆႉ ပိူၼ်ႈၵေႃႈမီးလွင်ႈဢုပ်ႇဢူဝ်းၵၼ်ႁႅဝ်ၵေႃႈ ဢွၵ်ႇပၵ်းပိူင်မႃး လွင်ႈဝႃႈ ပေႃးဝႃႈၵူၼ်းပၢႆႈၽေးမႃးၼႆႉ ပိူၼ်ႈတေဢမ်ႇဢဝ်သူင်ႇပွၵ်ႈၶိုၼ်းမိူင်း တႃႇတေသူင်ႇပွၵ်ႈၵေႃႈ တေလႆႈမီးၶၵ်ႉမီးတွၼ်ႈမၼ်း ႁဵတ်းၼႆၼၼ်ႉၼႃႇ။ ၶဝ်ၵေႃႈဝူၼ်ႉဝႃႈ မၼ်းလႅပ်ႈတေမီးလွင်ႈငၢႆႈလူမ် တွၼ်ႈတႃႇၵူၼ်းပၢႆႈၽေးၼႆႉ ႁဵတ်းၼႆ ၶဝ်ၵေႃႈဢွၼ်ၵၼ်မႃးၸိူင်ႉၼႆၼႃႇ။ လွင်ႈၼႆႉ မိူဝ်ႈဝႃးၶႃႈၼေႃႈ ၶႃႈၵေႃႈလႆႈဢုပ်ႇၸွမ်းၽူႈႁူႉၶဝ်သင်ၶဝ်ၸိူင်ႉၼႆ ၶဝ်ဝႃႈႁဵတ်းသင်ၶဝ်ပၢႆႈၼႆ ဢၼ်တႄႉမၼ်း မိူင်းၶဝ်ၵေႃႈ မၼ်းၵေႃႈဢမ်ႇၸႂ်ႈလႆႈဝႃႈ သုၵ်ႉသၵ်ႉသင်သေၵႃႈႁိုဝ်ၼႆဝႃႈ။ ၵူၺ်းၵႃႈဝႃႈ ၸိူဝ်းၶဝ်တႄႉၵေႃႈ မီးလွင်ႈမုင်ႈမွင်းၼၼ်ႉၼႃႇၼေႃႈ ဝႃႈပေႃးဝႃႈၶဝ်လႆႈၶဝ်ႈသူႇၸုမ်းမိူင်းၼႂ်းယူးရူပ်ႉၼႆ ၽဝၸၢတ်ႈပၢၼ်ၶဝ်တေတိူဝ်းလီမႃး ႁဵတ်းၸိူင်ႉၼႆ ၶဝ်ယုမ်ႇၸိူင်ႉၼၼ်ၼႆဝႃႈ။ ၵူၺ်းၵႃႈဝႃႈ လႆႈႁူႉဝႃႈ ပိူၼ်ႈၵေႃႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇပွၵ်ႈၶိုၼ်းမိူင်းၶဝ်ၶိုၼ်းယဝ်ႉၼႃႇ။ ဢေႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ တႃႇတေႁဵတ်းၶၢဝ်ႇၼႆႉၵေႃႈ ဢမ်ႇငၢႆႈၼေႃႈ။ မႅၼ်ႈဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းတေႁၼ်လႆႈဝႃႈ ၵူၼ်းတီႈဢၼ်ပိူၼ်ႈႁဵတ်းၶၢဝ်ႇ လၢတ်ႈလွင်ႈၶၢဝ်ႇ သင်ဝႃႈႁဵတ်းၸိူင်ႉၼႆၵေႃႈ လႆႈႁၼ်မီးၼမ်မႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်ႇၼႆႉ မၼ်းၵေႃႈမီးလၢႆလၢႆမဵဝ်းၶႃႈၼေႃႈ။ ပေႃးဝႃႈၵူၼ်းႁဵတ်းၶၢဝ်ႇၼႆၸိုင် ပေႃးဝႃႈသိုဝ်ႈသိုဝ်ႈၵေႃႈ လွင်ႈဢဝ်ပုၼ်ႈၽွၼ်းမၼ်းၵေႃႈၼမ်မိူၼ်ၵၼ်ၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈပၵ်းပိူင်ၶႃႈၼေႃႈ လွင်ႈပၵ်းပိူင်ၼႆၵေႃႈ မၼ်းလူဝ်ႇလႆႈလဵပ်ႈႁဵၼ်းတႄႉတႄႉ ယဝ်ႉၵေႃႈ လွင်ႈႁူမ်ႇလူမ်ႈဝႃႈ ယဝ်ႉၵေႃႈ လွင်ႈဢဝ်ပုၼ်ႈၽွၼ်း လႆႈၸိူင်ႉၼႆ ႁဵတ်းၼႆၼေႃႈ။ ၼၼ်ႉယဝ်ႉၶႃႈ။ ၵူၺ်းၵႃႈ ဢၼ်တီႈဝႃႈမႃးၸိူင်ႉၼႆယဝ်ႉ ၵူၺ်းဢမ်ႇၵႃးၼႆ မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈ ႁမ်ႉလူဝ်ႇဝူၼ်ႉပႃးလွင်ႈၶွၼ်ႇထႅင်ႈၼႃႇ။ တႄႉတႄႉမၼ်းယဝ်ႉၼႆႉ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼႆႉၼႃႇ လွင်ႈၶၢဝ်ႇတႄႉတႄႉၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈႁဵတ်းၶၢဝ်ႇ တီႈၼႆႈ မၼ်းတေမီးဝီႇသႃႇ ၵူၼ်းႁဵတ်းၶၢဝ်ႇၸိူင်ႉၼႆပႃးဢေႃႈ ပေႃးဝႃႈမႃးၶႃႈၼႃႇ။ ဝီႇသႃႇၵူၼ်းႁဵတ်းၶၢဝ်ႇ ယဝ်ႉၵေႃႈ မၼ်းတေမီးပႃးထႅင်ႈ လွင်ႈၵၢၼ်ၶွၼ်ႇ ၶွၼ်ႇၵေႃႈလႆႈပၼ်ၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶဝ်ႁဵတ်းၶၢဝ်ႇတၢင်ႇၼႂ်းဢွၼ်ႊလၢႆႊၼႆႉၼေႃႈ ၼႂ်းဢွၼ်ႊလၢႆႊႁေ သင်ႁေၼႆႉ ပေႃးဝႃႈမၼ်းမီးငိုၼ်းၶဝ်ႈဝႃႈသင်ႁႃႉၼႆၵေႃႈ သမ်ႉလူဝ်ႇလႆႈဝၢင်းၽႅၼ်လွင်ႈၶွၼ်ႇၸိူင်ႉၼႆပႃး။ ဢမ်ႇၸႂ်ႈလႆႈဝႃႈပဵၼ်ပေႃႈၵႃႉမႄႈၶၢႆၵူၺ်းၶႃႈၼေႃႈ တီႈဢၼ်လႆႈႁူႉၶႆႈ တီႈဢၼ်လႆႈဝူၼ်ႉလွင်ႈသႂ်ႇၶွၼ်ႇလႄႈၸိူင်ႉၼႆၶႃႈၼႃႇ။ ဢၼ်ၸိူင်ႉၼႆၵေႃႈမီးၶွၼ်ႇမိူၼ်ၵၼ် ပီႈၼွင်ႉၶႃႈ တေႁၼ်မႅၼ်ႈၶႃႈၼေႃႈ မိူၼ်ၸိူင်ႉဝႃႈၵူၼ်းတီႈႁဵတ်းဢွၼ်ႊလၢႆႊၸိူင်ႉၼႆၼႃႇ တၢင်ႇၶလိပ်ႉဢွၼ်ႊလၢႆႊဝႃႈႁႃႉဝႃႈႁဵတ်းၼႆ မၼ်းၵေႃႈမီးပိူင်ၶွၼ်ႇဝႆႉမိူၼ်ၵၼ် ႁဵတ်းၼႆၶႃႈၼေႃႈ။ မၼ်းတေလႆႈလၢႆးငၢၼ်းၶွၼ်ႇ တၢင်ႇၶွၼ်ႇဝႃႈသင်ဝႃႈၸိူင်ႉၼႆၼႆႉ ၵူၺ်းၵႃႈဝႃႈ ႁဝ်းၶႃႈလဵပ်ႈႁဵၼ်း တွၼ်ႈတႃႇၵူၼ်းၵေႃႉလႂ်တီႈသူၼ်ၸႂ်ၼေႃႈ ၵေႃႈလဵပ်ႈႁဵၼ်းၵႂႃႇလွႆးလွႆးၼၼ်ႉၶႃႈၼႃႇၼႆႉ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းၵႂႃႇလွႆးလွႆးႁေ ႁဝ်းၶႃႈႁဵတ်းၸွမ်းပိူင်ၼႆ မၼ်းၵေႃႈတေၶႅၼ်းဢိတ်းၼိုင်ႈၼႆၶႃႈ။ ဢၼ်ၸမ်တူဝ်ၼႃႇ ပိူင်လူင်မၼ်းၼႆႉတႄႉၵေႃႈ ယႃႇပေလႃႈလီႈၵႂႃႇဢဝ်ၶလိပ်ႉဝီႇတီႇဢူဝ်ႇပိူၼ်ႈမႃးၼၼ်ႉၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ မၢင်ၸိူဝ်းတေႁၼ်လႆႈဝႃႈ ဢူဝ်ႈ သၢႆမွၵ်ႇႁွမ်ၼႆႉ မိူၼ်ႁၢင်ႈဢမ်ႇပေႃးပၼ်ႁႅင်း ဢၼ်ပိူၼ်ႈၵႂႃႇလူတ်ႇဢဝ်ၶလိပ်ႉဝီႇတီႇဢူဝ်ႇဝႃႈ ပိူၼ်ႈမႃးလူတ်ႇဢဝ်ၶလိပ်ႉဝီႇတီႇဢူဝ်ႇဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ ၼႆၼေႃႈ။ ဢၼ်ၼႆႉၼႆႉ ဢၼ်တႄႉတႄႉမၼ်းၼႆႉ ၼႂ်းတူင်ႇဝူင်းႁဝ်းၶႃႈၼႆႉ တွၼ်ႈတႃႇၶႃႈတႄႉၵေႃႈ ၶႃႈၶႂ်ႈသိုဝ်ႇထိုင်ဝႃႈ မိူဝ်ႈဝႃႈႁဝ်းၶႃႈတေႁဵတ်းၶလိပ်ႉဝီႇတီႇဢူဝ်ႇ ႁဝ်းတေပိုတ်ႇၶွင်ႉပိုတ်ႇႁၢင်ၼႆ ဢၼ်ႁဝ်းဢမ်ႇပၼ်ႁႅင်းၶႃႈၼေႃႈ ၵူၼ်းၼုမ်ႇ ဢမ်ႇၼၼ်ၼေႃႈ ၵူၼ်းမၢင်ၸိူဝ်း တီႈဢၼ်သူင်ၵႂႃႇလူတ်ႇဢဝ်ၶလိပ်ႉပိူၼ်ႈ ၵႂႃႇလွမ်ဢဝ်ၶလိပ်ႉပိူၼ်ႈဝႃႈသင်ဝႃႈ ၸိူင်ႉၼႆၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈလႄႈဝႃႈ ဢူဝ်း သေလၢႆၶီႈထီႇၶလိပ်ႉၸိူင်ႉၼၼ် မၼ်းဢမ်ႇၸႂ်ႈၶႃႈ။ မၼ်းတေႁဵတ်းႁႂ်ႈၶဝ်ၼၼ်ႉဝူၼ်ႉဝႃႈ မၼ်းပဵၼ်သင် ႁဵဝ်ႇၵေႃႈ မၼ်းပဵၼ်ၾိင်ႈတီႈဢမ်ႇလီယဝ်ႉ ၵူၺ်းဢမ်ႇၵႃး မၼ်းတေဢမ်ႇလီတွၼ်ႈတႃႇတူဝ်ၶဝ်ပႃးၼႆၶႃႈၼေႃႈ။ ပေႃးဝႃႈဢဝ်ၶလိပ်ႉပိူၼ်ႈမႃးတၢင်ႇၼႆ ၼိုင်ႈၼႆႉ မၼ်းၵေႃႈၽိတ်းပိူင်ဢဝ်ၶႃႈ လွင်ႈလိၶသိတ်ႉၶႃႈၼေႃႈ လွင်ႈဝႃႈႁဝ်းၵႂႃႇဢဝ်ၶူဝ်းပိူၼ်ႈမႃး။ ယဝ်ႉၵေႃႈထီႉသွင်ၼႆႉၵေႃႈ ၶွင်ႉဢၼ်တီႈဢဝ်ၶလိပ်ႉပိူၼ်ႈမႃးလူင်းၼၼ်ႉၵေႃႈ ဢမ်ႇသင်ႇထုၵ်ႇၵေႃႈ မၼ်းၸၢင်ႈၺႃး ဢၼ်ၼႆႉ ပိူၼ်ႈႁွင်ႉဝႃႈ ၶွပ်ႉပီႇရၢႆႉၶႃႈၼေႃႈ။ ယဝ်ႉၵေႃႈ ပေႃးၼမ်ၼမ်ၼႆႉ မၼ်းသမ်ႉၸၢင်ႈၺႃးပိၵ်ႉ မၼ်းၸၢင်ႈၺႃး ပိူၼ်ႈႁွင်ႉဝႃႈ သီလိူင် သီလႅင် ၸိူင်ႉၼႆၼႃႇ။ ယဝ်ႉၵေႃႈ တႃႇတေပိုတ်ႇသၢင်ႈ ဢၼ်ၶဝ်ႁွင်ႉဝႃႈ လၢႆးလႆႈ ဢၼ်ဝႃႈၵေႃႈ မၼ်းယၢပ်ႇၼႃႇၼႆၶႃႈၼေႃႈ။ ပေႃးဝႃႈ ဢမ်ႇၸႂ်ႈၶလိပ်ႉဢေႃႇရီႇၵျိၼ်ႇၼႄႇ တီႈဢၼ်ႁဵတ်းႁင်းၵူၺ်း ၵၢၼ်တီႈႁဝ်းၶႃႈၵႂႃႇလူတ်ႇဢဝ်ၶလိပ်ႉပိူၼ်ႈမႃးလႄႈ ၸိူင်ႉၼႆၼႆႉ မၼ်းမီးၽွၼ်းတုမ်ႉယွၼ်ႈ လၢႆလၢႆလွင်ႈႁဵတ်းၼႆဢေႃႈ။ ဢၼ်ၶႂ်ႈလၢတ်ႈတႄႉ ပဵၼ်ၸိူင်ႉၼႆ မၢင်ၸိူဝ်းပိူၼ်ႈၵေႃႈပွင်ႇၸႂ်ၼေႃႈ မၢင်ၸိူဝ်းပိူၼ်ႈၵေႃႈဝႃႈ ဢူဝ်း ပဵၼ်ႁင်းယူဝ်းသင်ယူဝ်း ႁဵတ်းၼႆၼႃႇ ပေႃးဢမ်ႇယုမ်ႇၵေႃႈ လဵပ်ႈႁဵၼ်းတူၺ်းၵေႃႈလႆႈၼႆၶႃႈၼေႃႈ။ ဢၼ်တီႈမႃးလၢတ်ႈၼႆႉ မၼ်းၸႂ်ႈလႄႈ လၢတ်ႈလႄႈ ႁဵတ်းမႃးလၢတ်ႈၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းၵေႃႈ လဵပ်ႈႁဵၼ်းတူၺ်းၵေႃႈလႆႈၼႆၶႃႈၼေႃႈ။ မၼ်းမီးၽွၼ်းတုမ်ႉယွၼ်ႈလၢႆမဵဝ်းၶႃႈၼေႃႈ ၵၢၼ်တီႈႁဝ်းၵႂႃႇလူတ်ႇဢဝ်ၶလိပ်ႉပိူၼ်ႈမႃးလႄႈ ၸိူင်ႉၼႆၼႆႉၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ၸႂ်ႈယဝ်ႉၶႃႈ ၸႃႇၽႅၼ်ႇၼႆႉ မၼ်းဢမ်ႇမေႃၸဵပ်း ၶၢႆႉတီႈၼိုင်ႈယဝ်ႉတီႈၼိုင်ႈၵူၺ်းၶႃႈၼေႃႈ။ ဢူဝ်း လီၵူဝ်ၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႃႇ ၶႃႈႁၼ်မႅၼ်ႈ ၶလိပ်ႉဝီႇတီႇဢူဝ်ႇဢႃႇ မၼ်းမီးၵူၼ်း မိူၼ်ၸိူင်ႉဝႃႈ ပိုၼ်ၽၢဝ်ႇႁွႆးၵူၼ်း ၵႂႃႇႁဵတ်းၸိူင်ႉၼႆၼႆႉ မၼ်းပွင်ႇဝႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းတိုၵ်ႉမီးယူႇၸိူင်ႉၼင်ႇဝႃႈႁိုဝ်ၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ ၵေႃႈသိုပ်ႇၾၢင်ႉၵၼ်ၶႃႈၼေႃႈ ၾၢင်ႉသတိၵၼ်ၼမ်ၼမ်ၼႆၶႃႈ။ ၸႃႇၽႅၼ်ႇ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ငိုၼ်းၼႆႉ ပေႃးမေႃၸၢႆႇပဵၼ်ငိုၼ်း ပေႃးဢမ်ႇမေႃၸၢႆႇၵေႃႈပဵၼ်ၸေႈ ဢၼ်ဝႃႈၼၼ်ႉယဝ်ႉၼေႃႈ။ ထၢင်ႇတႄႉ ၵၢၼ်ၼမ်လႄႈ လိုမ်းၶႃႈယဝ်ႉၼေႃႈ ဝႃႈ။ ႁိုဝ်ႁႃႉ ၵေႃႈဢမ်ႇႁူႉ ဢဝ်ငိုၼ်းၵႂႃႇတၢၵ်ႇဝႆႉႁိမ်းၸၢၼ်း ၼႆဝႃႈၼႆၼႃႇ။ မႃးထႅင်ႈၶႃႈ ထုၵ်ႇမႅၼ်ႈယဝ်ႉၶႃႈ ၵိၼ်ၸွမ်းသၽႃႇဝ မၼ်းၽိဝ်ၼင်ႁဝ်းၵေႃႈ တေၸိုၼ်ႈသႂ်ယူႇ။ ပေႃးၶႂ်ႈႁႂ်ႈၼႃႈၶၢဝ်ၼႆ ဢဝ်မၢၵ်ႇၶိူဝ်သူမ်ႈလႄႈ ၵိူဝ်ဝၢၼ် ထူတီႈၼႃႈ ဢမ်ႇၼၼ် တႅင်ၵေႃႈလႆႈၶႃႈ။ ဢေႃႈ ၸႂ်ႈႁႃႉ ဢူဝ်းႁူဝ်း ယိၼ်းၸူမ်းၶႃႈ တီႈလၢတ်ႈၼႄမႃး ႁေပွၵ်ႈပွၵ်ႈ လူဝ်ႇၸၢမ်းတူၺ်းၶႃႈၼႆၼေႃႈ။ မၢၵ်ႇၶိူဝ်သူမ်ႈလႄႈ ၵိူဝ်ဝၢၼ်ၼႆၼေႃႈ။ မိူဝ်ႈပူၼ်ႉမႃးၵေႃႈ ယၢမ်ႈဢဝ်မၢၵ်ႇၶိူဝ်သူမ်ႈၼႆႉ မႃးထူယူႇ ၵူၺ်းၵႃႈဝႃႈ ဢၼ်ဝႃႈတေလႆႈသႂ်ႇလေႃးၵိူဝ်ဝၢၼ်ၼႆတႄႉ ဢမ်ႇယၢမ်ႈႁူႉၶႃႈၼႄႇ။ ယိၼ်းၸူမ်းတီႈလၢတ်ႈၼႄၶႃႈ။ မႃးထႅင်ႈၶႃႈ ပေႃးဝႃႈ ပေႃးၶႂ်ႈႁႃ ဢေႃႈ တူၵ်းၸႂ်ၵူၼ်းပၢႆႈၽေးၼမ်ပႄႇၸႂ်ၶႃႈၼေႃႈ။ ၸႂ်ႈယဝ်ႉဝႃႈ တူၵ်းၸႂ်တူၵ်းၶေႃး လုၺ်းၼမ်ႉလုၺ်းပၢင်ႇလၢႆႇလူင်ၶၢမ်ႈၼႆဝႃႈၼႆၼႃႇ။ ၽေးဢီႈသင်ၵေႃႈ ဢမ်ႇႁူႉလႃႇဝႃႈ။ ၸိူင်ႉဝႃႈ ၵႂႃႇမိူဝ်ႈၵႆႈၶႃႈ ဢၼ်တႄႉမၼ်း တီႈၼႂ်းၶၢဝ်ႇၼၼ်ႉၵေႃႈ လႆႈလၢတ်ႈပႃးယူႇၶႃႈၼႃႇ။ လွင်ႈတၢင်းတီႈဢၼ်ၶဝ်ပၢႆႈၼၼ်ႉတႄႉ ယွၼ်ႉၵွပ်ႈပိူဝ်ႈၶဝ်ႁၼ်ဝႃႈ တီႈၼႂ်းလုမ်းသၽႃး တီႈၼႂ်းပၢင်ၵုမ် သပဵၼ်ႇၼႆႉ ပိူၼ်ႈမီးလွင်ႈယွၼ်ႇယၢၼ်း လွင်ႈသူင်ႇၵူၼ်းပွၵ်ႈမိူင်းၼႆ ၶဝ်ၵေႃႈႁၼ်ၸိူင်ႉၼႆ။ ၾၢႆႇၼိုင်ႈၵေႃႈ မၼ်းတေမီးၵူၼ်း ဢဝ်တိုဝ်ႉတၢင်း ႁဵဝ်ႇၵေႃႈ ႁူၺ်းသူၼ်းဢဝ်ၶဝ်မႃး ဝႃႈသင်ဝႃႈၸိူင်ႉၼႆလႄႈ ၸိူဝ်းၶဝ်ၼႆႉ ဢွၼ်မႃး ဢွၼ်ၵၼ်မႃး ၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉ ပဵၼ်ဝႆႉႁဵတ်းၼၼ်ယဝ်ႉၶႃႈ။ ၶဝ်ၵေႃႈဝူၼ်ႉဝႃႈ ပေႃးဝႃႈလႆႈၶဝ်ႈသူႇၸူးမိူင်းၼႂ်းၵုၼ်ယူးရူပ်ႉယဝ်ႉ ၸၢတ်ႈပၢၼ်ၶဝ်တေတိူဝ်းလီ ႁဵတ်းၼႆၼၼ်ႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢမ်ႇၸၢင်ႈဝႃႈယဝ်ႉ တီႈပိူၼ်ႈၼင်ႇႁိုဝ်ၵေႃႈ ဢမ်ႇၸႂ်ႈၶႃႈၼၼ်ႉ ပိူၼ်ႈၵူဝ်သေလွင်ႈလွင်ႈ တူၵ်းသႂ်ႇၼႂ်းၼမ်ႉယဝ်ႉ ၸင်ႇႁူမ်ႈၽၢင်မၼ်းဝႆႉ။ ဢေႃႈ ဢမ်ႇၸၢင်ႈဝႃႈယဝ်ႉ တီႈပိူၼ်ႈၼင်ႇႁိုဝ်ၵေႃႈ ဢမ်ႇၸႂ်ႈၶႃႈၼၼ်ႉဝႃႈ ပိူၼ်ႈၵူဝ်သေလွင်ႈလွင်ႈ တူၵ်းသႂ်ႇၼႂ်းၼမ်ႉ ၸင်ႇႁူမ်ႈၽၢင်မၼ်းဝႆႉ ၼၼ်ႉယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ လီၾၢင်ႉတႄႉ မၢင်ၵေႃႉၼႆႉ ပိူၼ်ႈၵေႃႈ ဝီႇရိယ ပိူၼ်ႈၵေႃႈၵူဝ်ၼႃႇ။ ၵူၺ်းၼႃႇ မၢင်ၵေႃႉၼႆႉ ဢမ်ႇဝူၼ်ႉဝႃႈ မၼ်းတေပဵၼ်ၽေးၼေႃႈ။ ပႃးၸဵမ်မိူဝ်ႈၶႃႈၶဝ်ၵေႃႈလဵၵ်ႉၼႆႉၵေႃႈ ယၢမ်ႈၼႃႇ ယၢမ်ႈၵႂႃႇတႆႇၼိူဝ်မၼ်းၼႃႇ ၽႃႁူမ်ႇၼမ်ႉမေႃႇ။ မၢင်ပွၵ်ႈၼႆႉ တီႈၽႃႁူမ်ႇၼမ်ႉမေႃႇၼၼ်ႉ တၢင်းၼိူဝ်မၼ်းပဵၼ်တွၼ်ႈမၢၵ်ႇမူင်ႈ ၸႂ်ႈ ၵႂႃႇယူႇၼိူဝ်မၼ်းႁေ သေမၢၵ်ႇမူင်ႈႁေၼႆႉ ပေႃးမႃးဝူၼ်ႉၵေႃႈ ၸႂ်ၶိုၼ်ႈဝႆႉၵေႃႈၶႃႈၼႃႇ။ ဢၼ်ၼႆႉၵေႃႈ လီၾၢင်ႉတႄႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ယူႇတီႈႁူဝ်ပၢင်ႇၵုၼ်လူင်သေ ထွမ်ႇၶၢဝ်ႇယူႇတႃႇသေႇၶႃႈ။ ၶၢဝ်းယၢမ်းၼႆႉ မႅၼ်ႈၽွင်းဢဝ်ၶဝ်ႈၵၢပ်ႇၶႃႈဢေႃႈ။ ၵူၺ်းၵႃႈဝႃႈ ၾူၼ်ဢမ်ႇႁိူတ်ႇသေဝၼ်းၶႃႈ။ ၶဝ်ႈၵၢပ်ႇၵေႃႈ ၶိုၼ်းငွၵ်ႈတူၺ်းၸဝ်ႈမၼ်းၶိုၼ်းယဝ်ႉၶႃႈ။ ဢေႃႈ ဝၼ်းၼၼ်ႉၶႃႈ ဢူဝ်းႁူဝ်း ဝႆးၼႃႇၼေႃႈ။ ၶဝ်ႈၵၢပ်ႇၼႆႉ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ ဢၼ်ၶႃႈတိုၵ်ႉႁၼ်ပီႈၼွင်ႉၶဝ် ဢွၼ်ၵၼ်ၽုၵ်ႇဝႆႉ မိူဝ်ႈလဵဝ်သမ်ႉပေႃးလႆႈယဝ်ႉၼေႃႈ။ ပွင်ႇဝႃႈ ၶဝ်ႈၵၢပ်ႇၼႆႉ ဢမ်ႇပေႃးႁိုင်ႁၢင်ႈၶႃႈၼႆႉၼေႃႈ လၢႆလိူၼ်ၶႃႈၼႆႉ ပီႈၼွင်ႉၶဝ်ၽုၵ်ႇၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ မႂ်ႇသုင်ၵၢင်ၼႂ်။ ဢေႃႈၶႃႈ မိူဝ်ႈလဵဝ်တႄႉတႄႉၵေႃႈ ဢမ်ႇဝႃႈတၼ်းၶၢဝ်းလႂ်ၵေႃႈ ၸၢင်ႈထွမ်ႇလႆႈၼေႃႈ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ၸိူင်ႉၼႆၼႃႇ။ မႃးထႅင်ႈၶႃႈ။ ယိၼ်းၸူမ်းၵူၼ်းၶပ်းလူတ်ႉယင်းဢမ်ႇ ဢေႃႈ ဢၼ်ၼႆႉ ၶႂ်ႈပၼ်တၢင်းႁၼ်ထိုင်ဝႃႈ ဢေႃႈ ဢၼ်ၼႆႉဝႃႈ ယိၼ်းၸူမ်းၵူၼ်းၶပ်းလူတ်ႉ ဢမ်ႇယုင်ႈၸွမ်းၶူဝ်းၶွင်ငိုၼ်းၶမ်းၶွင်ၽႂ် ပဵၼ်ၵူၼ်းသိုဝ်ႈယူႇၼႆၼေႃႈ။ မႅၼ်ႈယဝ်ႉ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈၵူၼ်းမၢၼ်ႈသွင်ၵေႃႉၼၼ်ႉၼႃႇ ဢဝ်ထူင်ၼႆႉဝၢင်းဝႆႉၼႂ်းၵႃးၼႆႁဝ်းၼႃႇ ၼႂ်းထူင်ၼၼ်ႉ သမ်ႉမီးငိုၼ်း 200,000 မီးၶမ်း 10 ဝၢတ်ႇ ပေႇၸႂ်ပေႇၶေႃးၼေႃႈ ပိူၼ်ႈၵေႃႈသွၼ်ႇဝႃႈ မၵ်းမီးတႄႉၼၼ်ႉၼႃႇ။ မႃးထႅင်ႈၶႃႈ။ ယိၼ်းၸူမ်းတႅၼ်းၸဝ်ႈၼႃႈတီႈၶဝ် လုမ်းလႃးတူၺ်းလီ ၸွႆႈထႅမ်ပၼ်ၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၼေႃႈ တေလႆႈဝႃႈၵၢမ်ႇလီၼေႃႈ ယိၼ်းၸူမ်းၸွမ်းမႃး တေလႆႈၶိုၼ်းၶူဝ်းၶွင်ငိုၼ်းၶမ်းၼႃႇ။ မႃးထႅင်ႈၶႃႈ။ သွင်ၵေႃႉပီႈၼွင်ႉၼၼ်ႉ ပေႃႈမေႃပိူၼ်ႈတေဝႃႈႁိုဝ်ၼေႃႈ လီဢီးလူတႄႉၼႆၶႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ တေဝႃႈႁိုဝ်ၵေႃႈဢမ်ႇႁူႉ လီဢီးလူတႄႉၼေႃႈ တိုၵ်ႉပဵၼ်ၵူၼ်းၼုမ်ႇၵေႃႉယႂ်ႇၶိုၼ်ႈမႃးၼၼ်ႉ သမ်ႉပဵၼ်ၵႂႃႇၸိူင်ႉၼႆ မိူဝ်ႈလဵဝ်ၵေႃႈပဵၼ်ၶၢဝ်ႇဢဝ်လိုဝ်းလင်ဝႆႉယူႇၼႆၼေႃႈ။ ဢေႃႈ သွင်ၵေႃႉပီႈၼွင်ႉၼၼ်ႉ ပေႃႈမႄႈပိူၼ်ႈတေဝႃႈႁိုဝ်ၼေႃႈ လီဢီးလူတႄႉယဝ်ႉဢႃႈ။ ၼၼ်ႉယဝ်ႉၶႃႈ တိုၵ်ႉၵေႃႉယႂ်ႇၶိုၼ်ႈမႃးၼေႃႈ သွင်ၵေႃႉပီႈၼွင်ႉဢွၼ်ႇၶႃႈ သွင်ၵေႃႉတႄႉၵေႃႈ မိူဝ်ႈတဵင်တႄႉ ၶီႇလူတ်ႉၶိူင်ႈ ၵႂႃႇၸွမ်းၵၼ် ၵႂႃႇဢႅဝ်ႇၸွမ်းၵၼ်ၼႆဝႃႈၼၼ်။ ဢူဝ်း ၽေးၼႆႉ ပေႃးၶႂ်ႈပဵၼ်မႃးၵေႃႈ ၵမ်းၵူၺ်းၼေႃႈ။ မႃးထႅင်ႈၶႃႈ။ ထွမ်ႇယဝ်ႉ ႁူဝ်ၸႂ်ပေႃးၵႅၼ်ႇ လီဢီးလူလုၵ်ႈဢွၼ်ႇၼႃႇ ဢမ်ႇၸႂ်ႈသင် ၸိုင်ပေႉမႃးမိူၵ်ႈ ၼမ်ႉၸႂ်သင်ပေႉမႃးမိူၵ်ႈၼႆဝႃႈ။ ၼၼ်ႉယဝ်ႉ ၵူၼ်းမိူဝ်ႈလဵဝ်ၼႆႉ လီၵူဝ်ၼႃႇ မီးၸေးၼႃႇ သႅၼ်မီးတႄႉၶႃႈၼေႃႈ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸုမ်းၸႃးၽႅၼ်ႉၼႆႉ တီႈဝဵင်းမူႇၸေႊ ၼမ်ၼႃႇၶႃႈ။ ၸုမ်းပျီႇတုၸိတ်ႉ ၵူႈၸုမ်း ဢၼ်တူင်ႉၼိုင် ၼႂ်းဝဵင်းမူႇၸေႊ လဵင်ႉဝႆႉ ၵူႈၸုမ်းယဝ်ႉ ဢိၵ်ႇပႃး လဵင်ႉဝႆႉ ဢေႃႈၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ၊ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈဢေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးပဵၼ်ၸိုဝ်ႈပဵၼ်သဵင် မၢင်ဢၼ်တႄႉၵေႃႈ ႁဝ်းၵေႃႈဢမ်ႇပေႃးၸၢင်ႈ ပိူၼ်ႈႁွင်ႉဝႃႈ တၵ်ႉၸိုဝ်ႈတၵ်ႉသဵင်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈယိၼ်းၸူမ်း ဢၼ်ၼႆႉၵေႃႈယွၼ်းၼွမ်းၼႆၶႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပဵၼ်တီႈမိူင်းထႆးလွၼ်ႉလွၼ်ႉၶႃႈဝႃႈ။ မႃးထႅင်ႈ တီႈမိူင်းတႆးမီးယူႇ ၵူၺ်းၵႃႈၸဝ်ႈသြႃႇ ၸိုဝ်ႈသဵင်ယႂ်ႇၵမ်ႈၽွင်ႈ ဢဝ်ၶၢပ်ႈၼႃႇၼႃႇ သႃႇသၼႃႇဢမ်ႇၸိုၼ်ႈယဝ်ႉဢႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ သင်ၶၸဝ်ႈ ၵိၼ်ၵျေႃႇလေႃႇၵွၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ လႃႈလီႈႁဵတ်းဢမ်ႇလႆႈၼႃႇ၊ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်းယဝ်ႉၼေႃႈ။ ၶေႃႈမုၼ်းၶၢဝ်ႇဝႃႈသင်သေ လၵ်းထၢၼ်ဝႃႈသင်ဝႃႈ ၸိူင်ႉၼႆ ဢလူဝ်း မၼ်းပဵၼ်ၵၢမ်ႇဝၢၼ်ႈပၢၼ်မိူင်း တီႈဢၼ်သိုဝ်ႇတူင်ႇၵူၼ်းႁိူင်းၼေႃႈ။ ပေႃးဝႃႈပိူၼ်ႈထၢႆႇၶႅပ်းႁၢင်ႈဝႆႉ ထၢႆႇၶလိပ်ႉဝီႇတီႇဢူဝ်ႇဝႆႉ ပေႃးဝႃႈမၼ်းလႆႈလိုဝ်းလင်မႃးၼႆလႄႈ ၸိုဝ်ႈသဵင်ၼႆလႄႈၼေႃႈ မၢင်ၵေႃႉၼႆႉ သၢင်ႈမႃးပဵၼ် 10 ပီ 20 ပီၼႆၵေႃႈ ၸိုဝ်ႈသဵင်ၸၢင်ႈလူႉၵႂႃႇၼႆၶႃႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ပဵၼ်တွၼ်ႈပဵၼ်တွၼ်ႈ ပဵၼ်ၶလိပ်ႉပဵၼ်ၶလိပ်ႉ ၼႂ်းဝၼ်းထီႉ 1 ၶႃႈၼေႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶဝ်သူင်ႇမႃး ၼႂ်းဝၼ်းထီႉ 1 ၼႆၶႃႈဢေႃႈ။ ထွမ်ႇၵၼ်ယူႇတီႈ ဢူဝ်း မၼ်းမီးတၢင်းႁၼ်ထိုင် တီႈမၼ်းသွၼ်ႈဝႆႉတင်းၼမ်ၶႃႈၼေႃႈ သေလၢႆၼႃႇၶႃႈ။ ပဵၼ်ၸၢဝ်းၶိူဝ်းသင်ၵေႃႈယဝ်ႉၼႆၼေႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈဢုပ်ႇဢူဝ်း ဝၼ်းထီႉ 1 ၼၼ်ႉၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၸၼ်ၶႃႈၼေႃႈ၊ ၶၢဝ်းယၢမ်းၵေႃႈဝႆးၼႃႇ။ ဢေႃႈ မၢင်ဢၼ်ၼႆႉ တၢင်းႁၼ်ထိုင်ၼႆႉ မၼ်းၼႄမူတ်း၊ ၼႂ်းတွၼ်ႈၼႆႉ ၼႄမူတ်း၊ ဢၼ်သွၼ်ႈဝႆႉ ဢမ်ႇမီးၼႆၼေႃႈ။ ၵမ်းၼႆႉ ႁဝ်းတေမႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸုမ်း တၢင်းယုမ်ႇယမ်ဢမ်ႇမိူၼ်ၵၼ်ၼႆၵေႃႈ မီးပၼ်ႁႃပတိၶၢတ်ႈၵၼ်ဝႃႈ။ မႃးထႅင်ႈၶႃႈ။ ၶၢင်ဢၢင်ႈဢၢၼ်းႁႂ်ႈၸၢဝ်းၶိူဝ်းတႆးလႅင်တင်းၼႃႇၵႃႉ မီးပၼ်ႁႃၵၼ်။ ၶၢင်ယိူင်ႈသိုၵ်းမၢၼ်ႈ ႁႂ်ႈၸၢဝ်းၶိူဝ်းမၢင်ႁူဝ်ၵၼ်ဝႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼေႃႈ။ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ၼေႃႈ။ မၢင်တီႈၼႆႉ ပီႈၼွင်ႉႁဝ်းၶဝ်ၵေႃႈ တေႁၼ်မႅၼ်ႈၶႃႈၼေႃႈ၊ မီးလွင်ႈသေႃႇသေႃႇသူၼ်းသူၼ်း ႁႂ်ႈၵေႃႉၼၼ်ႉလႄႈၵေႃႉၼႆႉၽိတ်းၵၼ် ႁႂ်ႈၵေႃႉၼၼ်ႉၵေႃႉၼႆႉႁၼ်ၽိတ်းၵၼ် သႂ်ႇႁၢႆႉၵေႃႉၼၼ်ႉ သႂ်ႇႁၢႆႉၵေႃႉၼႆႉ သင်သင်ႁဵတ်းၼႆ။ ၶႃႈဝူၼ်ႉဝႃႈပၼ်ႁႃ ၶႃႈဝူၼ်ႉဝႃႈ ပရိယႄႇၼႆႉ ပိူၼ်ႈႁွင်ႉပရိယႄႇ ပရိယႄႇၸိူင်ႉၼႆတႄႉ တႄႇဢဝ်မိူဝ်ႈလဵဝ်ၵႂႃႇမိူဝ်းၼႃႈတႄႉ မၼ်းတႃႇတေပေႃးၸႂ်ႉၸိူင်ႉၼႆတႄႉ မၼ်းပေႃးၶႂ်ႈဢွင်ႇမႃးၼေႃႈယူဝ်ႉၼေႃႈ။ ၵွပ်ႈပိူဝ်ႈသင်ၼႆ ပေႃးပဵၼ်မၢင်တီႈမၢင်တီႈတႄႉ ပိူၼ်ႈဢဝ်သၢင်ႈသေလၵ်းထၢၼ်မၼ်းဝႃႈၶႃႈလႄႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉဝႃႈ ၼၢင်းၵေႃႉၼၼ်ႉ ၺႃးပိူၼ်ႈၼႄဝႃႈ ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆၼႆ ၵူၺ်းၵႃႈ ၵူၼ်းတင်းၼမ် ပိူၼ်ႈၵေႃႈႁူႉၸွမ်းယူႇၶႃႈလူးၼေႃႈဝႃႈ ပိူၼ်ႈပဵၼ်ႁိုဝ်ပဵၼ်ႁိုဝ်တႄႉတႄႉႁဵတ်းၼႆႉ မိူဝ်ႈလဵဝ်ၼႃႇ ႁဝ်းၶႃႈတေလဵပ်ႈႁဵၼ်းလွင်ႈၽူႈလႂ်ၽႂ်သေၵေႃႉၵေႃႉၼႆႉ မၼ်းၵေႃႈဢမ်ႇၸႂ်ႈလွင်ႈယၢပ်ႇဝႃႈဝႃႈၼေႃႈ။ ၸွင်ႇမႅၼ်ႈၶႃႈ။ မၼ်းမိူၼ်မိူဝ်ႈၵူႈပွၵ်ႈဢႃႈ မိူဝ်ႈၵူႈပွၵ်ႈတႄႉ မၼ်းၵေႃႈၶႂ်ႈယၢပ်ႇဝႆႉႁဵတ်းၼႆၼၼ်ႉၼႃႇ။ ဝူၼ်ႉဝႃႈ ပၢၼ်မိူဝ်ႈလဵဝ်ၼႆႉၼေႃႈ တႅၼ်းတီႈႁဝ်းၶႃႈတေၶတ်းၸႂ်ယႃႉပိူၼ်ႈႁႃႉ ဢမ်ႇၼၼ်ၵေႃႈ ဝႃႈႁင်းပိူၼ်ႈႁႃႉ ႁႂ်ႈၵေႃႉၼၼ်ႉၵေႃႉၼၼ်ႉၽိတ်းၵၼ်ၽိတ်းၵၼ်ၼႆ ၽိူဝ်ႇတႃႇမႃးပူၵ်းပွင်တူဝ်ၸဝ်ႈၵဝ်ႇလႃႈၼေႃႈ တေမီးၵႃႈၶၼ်လိူဝ်ၼႆၶႃႈ။ မၢင်ၵေႃႉၼႆႉၶႃႈၼႃႇ ၵုမ်ႇဝႃႈၵေႃႉၼၼ်ႉၵေႃႉၼႆႉ ၵုမ်ႇယႃႉၵေႃႉၼၼ်ႉၵေႃႉၼႆႉ ယႃႉၸိုဝ်ႈၵေႃႉၼၼ်ႉၵေႃႉၼႆႉ ဢဝ်ၵႂႃႇဝႃႈၼႃႈၵၢၼ်ၸဝ်ႈၵဝ်ႇ ဢမ်ႇၶႂ်ႈၶိုတ်းပိူၼ်ႈၼႃႇဝႃႈၼႆၼေႃႈ။ ၸင်ႇဝႃႈၼၼ်ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ဢုပ်ႇဢူဝ်းၵၼ်မႃးလႆႈၼေႃႈ။ တေပဵၼ်ဢၼ်ဢမ်ႇၵႂႃႇမွၼ်ငိုၼ်းဢွၼ်တၢင်းၶႃႈယူဝ်ႉ။ မၢင်ပွၵ်ႈ မၢင်ပွၵ်ႈၶႃႈယူႇၵဵင်းတွင်းသေ သင်ႇၵုၼ်ႇၵႂႃႇတၢင်းၼမ်ႉၶမ်း လႃႈသဵဝ်ႈၸိူဝ်းၼႆႉ ၽၢၼ်ႇမႃးတီႈၵဵတ်ႉမိူင်းၼွင်သေ ၽႅဝ်မႃးလႆႈယူႇၶႃႈ ၸိူဝ်းၼၼ်ႉ လႆႈမွၼ်ငိုၼ်းမႃးၵႃႈႁိုဝ်သေ ၸင်ႇမႃးလႆႈတႄႉ ဢမ်ႇႁူႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈ ပီႈႁဝ်းၶႃႈပဵၼ် တေလႆႈဝႃႈပဵၼ်ၵူၼ်းဢႅဝ်ႇမိူင်းၶႃႈၼႆၼေႃႈ။ မၢင်ပွၵ်ႈယူႇၵဵင်းတွင်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ၶၢဝ်ႇသႂ်ႇမွၵ်ႇႁွမ်ၵေႃႈ လႆႈၽႅဝ်ၵဵင်းတွင်းၵေႃႈ ႁိုင်ယဝ်ႉၶႃႈၼႆၼႃႇ ၵေႃႈၶုၵ်းၸႂ်လႆႈၶႂ်ႈၸႂ်ထိုင်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇလီၶႃႈၼေႃႈ တီႈၵဵင်းတွင်း မိူဝ်ႈပူၼ်ႉမႃး တီႈလႆႈတွင်ႈလႆႈထၢမ်ၽူႈတႅၼ်းၶႃႈၼႃႇ သၢမ်ၶူင်းၵၢၼ်ၼႆၶႃႈၼေႃႈ တီႈဢၼ်တၢင်ႇယိုၼ်ႈၵႂႃႇတီႈၼႂ်းသၽႃး ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေၸွႆႈပၼ်ၼႆၼၼ်ႉၶႃႈၼေႃႈ။ ၼႂ်းၼၼ်ႉၵေႃႈ တေမီးပႃးၼွင်တူၼ်ႈႁုင်းၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပၢႆႈၽေးသင်ၵေႃႈဢမ်ႇလၢတ်ႈပႃး။ ဢေႃႈ ၼႂ်းၶလိပ်ႉဢၼ်ၼၼ်ႉ ၵူၼ်းႁူဝ်မိုၼ်ႇလုၺ်းပၢင်ႇလၢႆႇ ပၢႆႈၶၢမ်ႈမိူင်းၼႆၼေႃႈ။ ဢၼ်ၼႂ်းၶလိပ်ႉၼၼ်ႉ ၶႃႈဝူၼ်ႉဝႃႈ ၶႃႈလၢတ်ႈၼႄပႃးယူႇၼႃႇ လွင်ႈတၢင်းယွၼ်ႉၵွပ်ႈပိူဝ်ႈသင်လႄႈ ၶဝ်ပၢႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉႁဝ်းၶဝ် ၶႂ်ႈႁူႉဝႃႈ ၶဝ်ပၢႆႈၽေးသင်ၼႆၼေႃႈ။ ပေႃးဝႃႈမႃးတူၺ်းတႄႉ ၶဝ် မိူင်းၶဝ်ၵေႃႈ ဢမ်ႇၸႂ်ႈလႆႈဝႃႈ ပေႃးဢမ်ႇသုၵ်ႉသၵ်ႉဢီႈသင်ၵႃႈႁိုဝ်ၼႆၶႃႈဝႃႈ။ ၵူၺ်းၵႃႈဝႃႈ လွင်ႈတၢင်းတီႈဢၼ်ၶဝ်ပၢႆႈၵႂႃႇၼၼ်ႉတႄႉ ၶဝ်မီးယိူင်းဢၢၼ်းဝႃႈ ပေႃးၵႂႃႇယူႇတီႈမိူင်းသပဵၼ်ႇၼေႃႈ ႁဝ်းဝႃႈၼေႃႈ မိူင်းသပဵၼ်ႇၼႆႉ ပဵၼ်မိူင်းၼႂ်းယူးရူပ်ႉၶႃႈၼႃႇ။ ၶဝ်ဝူၼ်ႉဝႃႈ ၸၢတ်ႈပၢၼ်ၶဝ်တေတိူဝ်းလီၼႆလႄႈဝႃႈ ၼႆလႄႈၼႆၶႃႈဝႃႈၼၼ် ၶဝ်ၵေႃႈလႆႈၵႂႃႇ။ ၵူၺ်းၵႃႈ လိုၼ်းသုတ်းၵေႃႈ လႆႈႁူႉဝႃႈ လႆႈဢဝ်တူဝ် ၺႃးဢဝ်တူဝ်သူင်ႇပွၵ်ႈၶိုၼ်းမိူင်းယဝ်ႉၼႆၶႃႈဢေႃႈ။ လႆႈႁူႉၸိူင်ႉၼႆၶႃႈၼႃႇ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈၵူၼ်းယူးရူပ်ႉၼႆ ပိူၼ်ႈၵေႃႈဝႃႈမၼ်းလီၼၼ်ႉၶႃႈၼႃႇၼေႃႈ ၽႂ်ၽႂ်ၵေႃႈၶႂ်ႈၽႅဝ် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၶႄႇၼႆႉမၼ်းထုၵ်ႇပိူၼ်ႈႁႅင်းယႂ်ႇသေ ၶႄႇၼႆႉမၼ်းထုၵ်ႇပိူၼ်ႈႁႅင်းယႂ်ႇသေၶဝ်ယဝ်ႉ ၸင်ႇတေယူႇငၢႆႈ ၶဝ်မႃးႁတ်းၶတ်းဢီႇရၢၼ်ႇၼၼ်ႉ။ ဢေႃႈၶႃႈ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ၼႂ်းတွၼ်ႈ တွင်ႇသၢၼ်းသူႉၸီႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တႅမ်ႈမႃးသီႇၵေႃႉ မီးတၢင်းႁၼ်ထိုင်သီႇဢၼ်။ တၢင်းႁၼ်ထိုင်သီႇဢၼ်ၼႆႉၵေႃႈ တၢင်းႁၼ်ထိုင်ၼႆႉ ၸူဝ်းၼႄမူတ်း။ ၵမ်းၼႆႉ မႃးတူၺ်းထႅင်ႈ ၶႄႇတူင်ႉၼိုင် ၽိုၵ်းသိုၵ်း တၢင်းပွတ်း ပၢင်ႇလၢႆႇၶႄႇပွတ်းၸၢၼ်း။ ၶႄႇၵူၺ်းယဝ်ႉ ၵဝ်းပိူၼ်ႈဢွၼ်တၢင်း ႁႂ်ႈယူႇၶရဵၼ်းၶဝ် တိုၵ်းပႅတ်ႈၵမ်းလဵဝ်သေၵမ်း။ ၶႄႇၵူၺ်း ဢၼ်ၵဝ်းပိူၼ်ႈႁႂ်ႈ ဢမေႇရိၵၢၼ်ႇ သင်ႇသွၼ်ပႅတ်ႈသေၵမ်းဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တၢင်းပွတ်းတွၼ်ႈ ပၢင်ႇလၢႆႇၶႄႇပွတ်းၸၢၼ်း ဢၼ်ၼႆႉၵေႃႈ လီၶဝ်ႈၸႂ်ဝႆႉၼေႃႈ ပီႈၼွင်ႉၼေႃႈ။ မိူဝ်ႈပူၼ်ႉမႃး မိူဝ်ႈလိူၼ်တီႈပူၼ်ႉမႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ တီႈထွမ်ႇၶၢဝ်ႇတႃႇသေႇၵူႈဝၼ်းတႄႉၵေႃႈ တေႁူႉငဝ်းငႃးမၼ်းလီၶႃႈၼႃႇ။ တၢင်းၾၢႆႇလုမ်းတြႃးလူၵ်ႈ ပိူၼ်ႈၼႆႉၵေႃႈ လႆႈတႅပ်းတတ်းဝႃႈ ပိုၼ်ႉတီႈ တီႈၼၼ်ႈၼၼ်ႉၼႃႇ တီႈဢၼ်ၶႄႇလၢတ်ႈဝႃႈ ပဵၼ်ၸဝ်ႈမၼ်းၼႆၼၼ်ႉ မၼ်းမီးမၢႆမီႈႁွင်ႉႁပ်ႉ ၸိူင်ႉၼႆဢႃႇ။ ၵမ်းၼႆႉ လၢႆလၢႆမိူင်းၶႃႈၼေႃႈ မွၵ်ႈ 10 မိူင်းပၢႆၸိူင်ႉၼႆ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ ႁႂ်ႈၶႄႇၼႆႉ ၼပ်ႉယမ်မၢႆမီႈလုမ်ႈၾႃႉ လုမ်းတြႃးလုမ်ႈၾႃႉ ႁဵတ်းၸိူင်ႉၼႆ။ ၶႄႇၶဝ်ၵေႃႈသမ်ႉဝႃႈ ဢမ်ႇသူၼ် လုမ်းတြႃးလုမ်ႈၾႃႉၼႆႉ ဢမ်ႇမီးဢႃႇၼႃႇဢေႃးၸႃႇ တီႈတေမႃးၵဵဝ်ႇၸွမ်းလွင်ႈၼႆႉ ႁဵတ်းၸိူင်ႉၼႆဢႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉ ၵူၼ်းၶွင်ၶႄႇလႄႈတင်းၾိလိပ်ႉပိၼ်း ၶဝ်ၵေႃႈလႆႈမီးလွင်ႈတွၵ်ႇတႅၵ်ႇၵၼ်ၼၼ်ႉ ဢၼ်ၶီႇၶိူဝ်းႁေ တွႆႇၵၼ်ၼၼ်ႉၼႃႇ ပီႈၼွင်ႉ။ ဢၼ်ၼၼ်ႉႁေ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး မိူဝ်ႈဝႃးၼႆႉၼေႃႈ တီႈမီးၶၢဝ်ႇဢွၵ်ႇမႃး တၢင်းၾၢႆႇၶႄႇၶဝ်ၵေႃႈ မီးလွင်ႈတူင်ႉၼိုင် ၽိုၵ်းၵၢၼ်သိုၵ်း ႁဵတ်းၸိူင်ႉၼႆၼႆႉ ႁမ်ႉတေသိုပ်ႇပဵၼ်ႁိုဝ်ၵႂႃႇ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ လွင်ႈငိုၼ်း 200,000 လႄႈ ၶမ်း 10 ဝၢတ်ႇၼၼ်ႉ ပိူၼ်ႈဢမ်ႇၸႅတ်ႈ ၼင်ႇၵဝ်ႇၼေႃႈဝႃႈ။ ဢေႃႈ ဢမ်ႇၸႅတ်ႈၶႃႈ။ မၼ်းပဵၼ်ငိုၼ်းၶဝ်ၼႃႇၼေႃႈ။ ၵၢမ်ႇလီတႄႉၼေႃႈ တီႈလႆႈၶိုၼ်းၼႃႇ။ ဢလူဝ်ႇ ၸႂ်ၶိုၼ်ႈဝူၼ်ႉၸွမ်းယဝ်ႉၵေႃႈၼေႃႈ။ မႃးထႅင်ႈၶႃႈ။ ၶဝ်သမ်ႉမႅၼ်ႁႃပႄႉၵိၼ်မိူင်းဢွၼ်ႇဢိတ်း မိူင်းပဵၼ်ၸႂ်ၶဝ်ၵေႃႈ ပဵၼ်မိူင်းၽၢၼ် ဢၼ်ဢဝ်ၵွင်ႈၵၢင်ႇ ပႄႉၵိၼ်ၵူၼ်းမိူင်းလၢႆလၢႆၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈပၼ်တၢင်းႁၼ်ထိုင်မႃး။ တွင်ႈတၵ်ႉၵၼ်မႃးလႆႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၵမ်းၼႆႉသမ်ႉ တေမႃးဢၢၼ်ႇထႅင်ႈ တၢင်းႁၼ်ထိုင် ၼႂ်းတွၼ်ႈတီႈ ၸဝ်ႈၵွၼ်းဝတ်ႉ ပႃးၼိုင်ႈ ၽႅၼ်ၶေႃးလူႉလွတ်ႈၼႆၶႃႈၼေႃႈ။ ၶၢဝ်ႇငၢဝ်းၼႆႉၶႃႈၼေႃႈ ၵေႃႈတူၵ်းဢူၵ်းတူၵ်းၸႂ်မိူၼ်ၵၼ်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင် မုၼ်ၸဝ်ႈတိူဝ်ႉၸႂ် ယွၼ်ႉတၢင်းႁၵ်ႉၼႆဝႃႈ။ ဢူဝ်ႈ သမ်ႉဝႃႈၼၼ်။ ဢၼ်ၼႂ်းၶၢဝ်ႇတႄႉ ပိူၼ်ႈတႅမ်ႈဝႃႈ ဝူၼ်ႉၼမ် ယွၼ်ႉလွင်ႈငိုၼ်းဝႃႈ လွင်ႈငိုၼ်းလွင်ႈၼီႈ ႁဵတ်းၼႆၶႃႈဝႃႈၼၼ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လူဝ်ႇဝႃႈ ဢလူဝ်းၼေႃႈ ၼႆၸိူင်ႉၼင်ႇ သၢႆမေႃၶွမ်ၵႆႉဝႃႈၼၼ်ႉၵူၺ်းယဝ်ႉ ၵူၺ်းယဝ်ႉဝႃႈ။ ၵူဝ်ဢမ်ႇယိူၼ်ႉလႆႈၵေႃႈ ပဵၼ်မုၼ်ၸဝ်ႈ၊ ၵူဝ်ဢမ်ႇႁူႉၵေႃႈ ပဵၼ်ၸဝ်ႈၵွၼ်းဝတ်ႉ၊ သမ်ႉဝႃႈ ႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်းႁိုဝ်။ ႁဝ်းဝႃႈတႄႉ တေဢမ်ႇၸႂ်ႈၼီႈ၊ တေၸၢင်ႈပဵၼ်ယွၼ်ႉၼၢင်းယိင်းၵူၺ်း။ ဢမ်ႇမီးယႃႈယႃယဝ်ႉလႄႈ ႁတ်းႁဵတ်းယူႇ သမ်ႉဢမ်ႇႁတ်းၶၢမ်ႇၼၼ်ႉၼႃႇ။ ၸိူင်ႉၼၼ် လၢမ်းဝႆႉတႄႉ ၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၵူၼ်းၼႆႉ မၼ်းၵေႃႈမီးၸေးၶႃႈၼေႃႈ၊ မီးၸွတ်ႇမီးၸေးတႄႉတႄႉ ႁဵတ်းၼႆၼေႃႈ။ လွင်ႈတၢင်း ၵမ်းၼႆႉ တေမႃးဢၢၼ်ႇထႅင်ႈ ၶၢဝ်ႇတီႈဝႃႈ ႁူပ်ႉထူပ်းႁၼ်ၵႃးလူင်တၢင်ႇၶႄႇ တၢင်းပွတ်းတွၼ်ႈလႅၼ်လိၼ်ၼႆႉ တင်းၼမ်တင်းလၢႆၼႆၼေႃႈ။ မႃးဢၢၼ်ႇတူၺ်းတၢင်းႁၼ်ထိုင်။ မႂ်ႇသုင်ၶႃႈ ပဵၼ်တူဝ်ၵူၼ်းသေ ၸႂ်သတ်းၽၢၼ်ႁၢင်ႈၽၢၼ် ၸဝ်ႈတႄႉၼေႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼွင်ႉဢွၼ်ႇၶႃႈၼေႃႈ ထုၵ်ႇၺႃး ၵူၼ်းလဵင်ႉ ၵူၼ်းလဵင်ႉၼႆႉ ႁဵတ်းတီႈ ၵူၼ်းလဵင်ႉၼၼ်ႉၵေႃႈ သမ်ႉပဵၼ် တေလႆႈဝႃႈၸိူင်ႉႁိုဝ်ၶႃႈၼႆႉ ၽူဝ်မႂ်ႇၶွင်မႄႈထဝ်ႈ ႁဵတ်းၼႆၼေႃႈ။ လီဢီးလူၼွင်ႉဢွၼ်ႇတႄႉယဝ်ႉၶႃႈ ဝႃႈပီပၢႆၵူၺ်းဝႃႈ။ ဢီးလူတႄႉ တေလႆႈဝႃႈ ၵၢမ်ႇဢမ်ႇလီၼႆႉၼေႃႈ မၢင်ပွၵ်ႈၵေႃႈ ၶႂ်ႈဝႃႈၸိူင်ႉၼၼ်ဢဝ်ဝႃႈၼႃႇ။ ၵိူတ်ႇမႃး တိုၵ်ႉၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း မႃးၺႃးၸႃႇတႃႇၵၢမ်ႇၸိူင်ႉၼႆၼေႃႈ။ မႃးထႅင်ႈၶႃႈ ၵူၼ်းမိူၵ်ႈလုၵ်ႈဢွၼ်ႇမဵဝ်းၼႆႉ လူဝ်ႇပၼ်တၢမ်ႇလူႉသဵင်ႈယဝ်ႉ လီဢီးလူလုၵ်ႈဢွၼ်ႇတႄႉယဝ်ႉ လုၵ်ႈဢွၼ်ႇၼၼ်ႉ ၸၢတ်ႈတေမႃးႁႂ်ႈၵႂႃႇၺႃးပေႃႈလီမႄႈလီသေၵမ်းၼႆ။ ဢေႃႈ မႅၼ်ႈၼေႃႈၼေႃႈ ၶႂ်ႈ ၸိူင်ႉပီႈႁဝ်းဝႃႈၼၼ်ႉၼႃႇ ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်း ဢၼ်တီႈၺႃးဢူႈလီ ဢူႈလီမႄႈလီၼႆႉၵေႃႈ ပဵၼ်ၵုသူဝ်ႇၵၢမ်ႇလီၼႃႇ။ ပိူၼ်ႈဝႃႈ ၵူၼ်းႁဝ်းၶႃႈၼႆႉ ၵိူတ်ႇမႃး လႆႈမႃးၶိူင်ႈဢင်ႇၵႃႇ တဵမ်ထူၼ်ႈၶႃႈၼေႃႈ ဢမ်ႇပဵၼ်ၵူၼ်းတုၵ်ႉၶိတႃႉၼႆႉ ၼႆႉၵေႃႈၵၢမ်ႇလီဢႃႈ။ ၼႃႈတႃၼႆႉတႄႉ ႁၢင်ႈလီ ဢမ်ႇႁၢင်ႈလီဝႃႈႁေၵမ်း ယဝ်ႉၵေႃႈ ၵိူတ်ႇမႃးၺႃးပေႃႈမႄႈလီ ပီႈၼွင်ႉလီ တူင်ႇဝူင်းလီၼႆႉ ဢၼ်ၼႆႉၵေႃႈ ၵၢမ်ႇလီၼႆႉၼေႃႈ။ မိူၵ်ႈလိူင်ႇတႄႉၼေႃႈဝႃႈ ၼၼ်ႉယဝ်ႉၶႃႈ။ ၵမ်းၼႆႉ တေမႃးဢၢၼ်ႇထႅင်ႈ တၢင်းႁၼ်ထိုင် ၼႂ်းတွၼ်ႈဢၼ်ၼႆႉၼေႃႈ။ ယွၼ်းၶၢဝ်းတၢင်း 2 ထိုင် 3 ပီ တေပွင်မိူင်းႁႂ်ႈၶိုၼ်ႈယႂ်ႇၼႆ ၸွမ်ၸိုင်ႈဝႃႈၼႆၼေႃႈ။ ပီႈၼွင်ႉၶဝ်ဝႃႈၸိူင်ႉႁိုဝ်ၽွင်ႈ ၼႂ်းတွၼ်ႈၼႆႉ။ ယွၼ်းႁႂ်ႈမိူၼ်ၶိုၼ်း မိူဝ်ႈဢမ်ႇပႆႇသိမ်းဢႃႇၼႃႇၵွၼ်ႇၼႆၼေႃႈ။ ဢေႃႈၶႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ၼႂ်းထႃႇၼႃႉတီႈႁဝ်းတႄႉ ပဵၼ်သိုဝ်ႇဢွၼ်ႇၼႆၵေႃႈ ပိူၼ်ႈဝႃႈၸိူင်ႉႁိုဝ်ၵေႃႈ ဢဝ်မႃးၶႆႈၼႄပီႈၼွင်ႉႁဝ်းၼၼ်ႉၼႃႇၼေႃႈ ႁႂ်ႈလႆႈႁူႉၸွမ်းသၢႆငၢႆငဝ်းလၢႆးမၼ်းၸိူင်ႉၼႆ။ ၵမ်းၼႆႉသမ်ႉမႃးထႅင်ႈတၢင်းႁၼ်ထိုင် ဢၼ်ၼႆႉ ထူပ်းႁၼ်မုၼ်ၸၢင်းၸဝ်ႈၸုမ်းၼိုင်ႈ ၵိၼ်ၵျေႃႇလေႃႇၵွၵ်းၽွင်းၼႂ်းဝႃႇၼႆၼေႃႈ။ မီးပီႈၼွင်ႉၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈ။ မႂ်ႇသုင်ၶႃႈ တၢင်းႁၼ်ထိုင်ၶႃႈတႄႉ ၶႃႈဝႃႈ ၽီႁိူၼ်း ၽီမိူင်း ၽီၶီႈလဝ်ႈ ၽီၶီႈယႃႈ မႃးယူႇၼႂ်းတူဝ် မႃးႁူမ်ႈၵိၼ်ၼမ်ႉမဝ်းၵိၼ်ယႃႈ ၽွမ်ႉၵၼ် ၽွမ်ႉၵၼ် ဢေႃႈ တႄႉၵေႃႈ ပၼ်တၢင်းႁၼ်ထိုင် ဢေႃႈၶႃႈ ယိၼ်းလီၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး။ ၼႂ်းမိူင်းၵူၼ်းၼႆႉ မၼ်းၵေႃႈမီးၸွတ်ႇမီးၸေး ၸိူင်ႉၼင်ႇဝႃႈၶႃႈၼေႃႈ။ မၢင်ပွၵ်ႈႁဝ်းၶႃႈဝူၼ်ႉဝႃႈ ဢမ်ႇပဵၼ်လႆႈယူဝ်ႉ ဢမ်ႇၸႂ်ႈယူဝ်ႉၼႆ မၼ်းၵေႃႈသမ်ႉလႆႈႁၼ်မႃးၼၼ်ႉယဝ်ႉဢႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းတီႈလႂ်ၵေႃႈယဝ်ႉၼေႃႈ ၼႂ်းတူင်ႇဝူင်းလႂ်ၵေႃႈယဝ်ႉ မၼ်းၵေႃႈမီးတင်းၵူၼ်းလီလႄႈၵူၼ်းဢမ်ႇလီ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ် တွၼ်ႈလႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶဝ်တႅမ်ႈမႃးလႆႈထႅင်ႈၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။